ၵူၼ်းမိူင်းတင်းသဵင်ႈ ၶႂ်ႈတုၵ်းယွၼ်း ႁႂ်ႈသိုၵ်းတႆးႁဝ်း ၼိုင်ႈဝၢၼ်ႈႁႆး သွင်မိူင်းလႃး သၢမ်လွႆတႆးလႅင်းသေ ႁူမ်ႈၵၼ်ပဵၼ်ၸုမ်းလဵဝ်ၵၼ် ႁူမ်ႈၶေႃႈသင်ႇဢၼ်လဵဝ်ၵၼ်သေ ပူၵ်းတင်ႈမိူင်းတႆးႁဝ်း ၸႅတ်ႈၸႅတ်ႈၸၢင်ႇၸၢင်ႇ ၶႃႈဢေႃႈ။ ၸဝ်ႈႁူဝ်ပေႃႈၶႃႈ ဢူဝ်း ယိၼ်းၸူမ်းၶႃႈ သူၸဝ်ႈ ၶႂ်ႈပဵၼ်ၸိူင်ႉၼၼ်ၼၼ်ႉၼႃႇ။ ဢၼ်ႁဝ်းၶႃႈၶႅၼ်းၶႂ်ႈပဵၼ်ၼႆႉ သူလမ်ႇၸႂ်ၵူၼ်းႁဵတ်းမၼ်းၼႃႇ ဢဝ်ၵူၼ်းႁဵတ်းမၼ်းၼေႃႈ ႁဝ်းၶႅၼ်းၶႂ်ႈပဵၼ်ၶႃႈၼႃႇ။ ၵူၺ်းမီးၼမ်ႉၸႂ်ၶႂ်ႈပဵၼ်ၸိူင်ႉၼၼ်ၵေႃႈ လူဝ်ႇၶဝ်ႈၸွႆႈထႅမ် လူဝ်ႇၶဝ်ႈသူၼ်းတုမ်ၶႃႈၼႃႇ။ ၶဝ်ႈသူၼ်းတုမ်မႃး ၵူၼ်းမိူင်း သူၼ်းတုမ်တင်းမိူင်းလႃး သူၼ်းတုမ်တင်းဝၢၼ်ႈႁႆး ၵႂႃႇသူၼ်းတုမ်ၶဝ်ၸဝ်ႈ ၵႂႃႇတိုၵ်းသူၼ်းၶဝ်ၸဝ်ႈၼႃႇ။ ဢၼ်ၼႆႉၵေႃႈ မၼ်းပဵၼ်ဢၼ်လီၶႃႈၼႃႇ။ သူၸဝ်ႈမုင်ႈမွင်းၼၼ်ႉ ႁဝ်းၶႃႈၵေႃႈမုင်ႈမွင်းဝႆႉ။ လွင်ႈၽွမ်ႉႁူမ်ႈၼႆႉ တေပဵၼ်မႃးမိူဝ်ႈလႂ်ၶႃႈ။ ပီႈၼွင်ႉလွႆႁဝ်းၶႃႈ ၶႂ်ႈလႆႈလွင်ႈၽွမ်ႉႁူမ်ႈၵူၺ်းယဝ်ႉ ၵူၺ်းၶႃႈ။ ဢူဝ်း ယိၼ်းၸူမ်းၶႃႈ ပီႈၼွင်ႉလွႆ ၶႂ်ႈလႆႈလွင်ႈၽွမ်ႉႁူမ်ႈ ႁဝ်းၶႃႈ လူဝ်ႇလႆႈလွင်ႈၽွမ်ႉႁူမ်ႈၵၼ်။ ၵၢၼ်ၽွမ်ႉႁူမ်ႈဢၼ်ဝႃႈၼႆႉ မီးႁၵ်ႉၽွမ်ႉၸွႆႈ ဢၼ်ၶႃႈဝႃႈၼၼ်ႉလႄႈ လူဝ်ႇမီးဢၼ်ၼၼ်ႉၶႃႈ။ သူၸဝ်ႈဝူၼ်ႉတူၺ်းလီလီ။ ၵၢၼ်ၽွမ်ႉႁူမ်ႈၼႆႉ ၽွမ်ႉႁူမ်ႈၵၼ်ၼႆႉ ၽွမ်ႉၵၼ်ႁေလႄႈ မႃးဢဝ်ပုၼ်ႈၽွၼ်း၊ ၽွမ်ႉၵၼ်ႁေလႄႈ မႃးႁဵတ်း၊ ၽွမ်ႉၵၼ်ႁေလႄႈ ၶဝ်ႈပွႆးတိုၵ်း။ လူဝ်ႇႁဵတ်းၸိူင်ႉၼႆၶႃႈ။ ဢမ်ႇၸႂ်ႈဝႃႈ ၵႃႈပူၼ်ႉမႃးၼႆႉ ၽွမ်ႉႁူမ်ႈၵၼ်ၼႆႉ ႁဝ်းၵႂႃႇၽွမ်ႉႁူမ်ႈမႃး မၼ်းတေဢဝ်ပုၼ်ႈၽွၼ်းႁဝ်းဢီႈသင်ဢႃႈၼႆ။ ပေႃးၸိူင်ႉၼၼ်တႄႉ ၵၢၼ်လၢႆးလုၵ်ႉၽိုၼ်ႉၼႆႉ ဢမ်ႇပႆႇလႆႈၶႃႈ။ ၶႃႈၶႂ်ႈယွၼ်းထၢမ်ဝႃႈ လွင်ႈယႃႈမဝ်းၵမ် ၼႂ်းမိူင်းတႆးႁဝ်းၶႃႈ ၵူႈၸႄႈတွၼ်ႈၼၼ်ႉ ၵူၼ်းမိူင်းႁဝ်းၶႃႈ ၸပ်းတိတ်းၼမ်တႄႉတႄႉၶႃႈယဝ်ႉ။ ၸဝ်ႈႁဝ်းၶဝ် ၸွင်ႇတေၸၢင်ႈႁူမ်ႈၵၼ် တင်းၵူၼ်းမိူင်းၼႂ်းပိုၼ်ႉတီႈ ၽဵဝ်ႈၵႂႃႇ ၵႂၢင်ႈၵႂၢင်ႈၶၢင်ႈၶၢင်ႈသေ ၽဵဝ်ႈႁႂ်ႈမူတ်းယူႇၶႃႈႁိုဝ်။ ပေႃးၽဵဝ်ႈယဝ်ႉ ၼင်ႇႁိုဝ်တေ ဢမ်ႇထိၶိူၵ်ႈ လွင်ႈယူႇသဝ်းၵိၼ်သၢင်ႈ ၵူၼ်းမိူင်းႁဝ်းၶႃႈၼၼ်ႉ ၸဝ်ႈႁဝ်းၶဝ် ဝၢင်းၽႅၼ် တွၼ်ႈတႃႇပူၵ်းပွင်ဝႆႉ ၸိူင်ႉႁိုဝ်ၶႃႈ။ ၼပ်ႉယမ်ယႂ်ႇၼမ်သေ ၸဝ်ႈႁဝ်းပၼ်တၢင်းႁူႉတၢင်းႁၼ်ႁဝ်းၶႃႈ ဢိတ်းၼိုင်ႈၶႃႈ။ မိူဝ်ႈလဵဝ် မုၵ်ႉၸုမ်းႁဝ်းၶႃႈ မီးဝႆႉပေႃႇလသီႇ ၽဵဝ်ႈယႃႈမဝ်းၵမ်ၼႆ ႁဝ်းၶႃႈၵေႃႈ ႁဵတ်းဢဝ်ၵူႈဝၼ်းၵူႈၶိုၼ်းၼႃႇ။ မိူဝ်ႈလဵဝ်ၼႆႉ သမ်ႉႁူမ်ႈၼင်ႇၵူၼ်းမိူင်းၼႆ ၸုမ်းၸၢႆးငၢၼ်းဝၢၼ်ႈၶဝ်ၸိူဝ်းၼႆႉၵေႃႈ တီႉမႃးပၼ်ၵေႃႈ ၼႆႉၵေႃႈမီးယူႇၶႃႈၼႃႇ။ ယွၼ်ႉၵူႈၼႃႈတီႈၼႆႉ ႁဝ်းၶႃႈမီးႁူင်းၽႅတ်ႈယႃႈၼႆႉ ႁဝ်းၶႃႈၵေႃႈမီးဝႆႉ ႁူင်းၽႅတ်ႈယႃႈ ၽႅတ်ႈပၼ် ပိူၼ်ႈမႃးၽႅတ်ႈပၼ်လၢႆလၢႆ ႁဝ်းၶႃႈဢမ်ႇဢဝ်ငိုၼ်းဢဝ်တွင်းဢီႈသင် ပၼ်တၢင်းႁူႉထႅင်ႈ သွၼ်ၵၢၼ်ထႅင်ႈ ႁဝ်းၶႃႈၽႅတ်ႈပၼ်ဢဝ် ၸဵမ်ယိင်းၸဵမ်ၸၢႆး ႁဝ်းၶႃႈၵေႃႈၽႅတ်ႈပၼ်ဢဝ်ၼႃႇ။ ၵူၺ်းဝႃႈ လွင်ႈယႃႈမဝ်းၵမ်ၼႆႉ ပိူင်လူင်ၵူၼ်းမိူင်းႁဝ်း လူဝ်ႇႁူႉၽေးယႃႈမဝ်းၵမ်။ ယႃႈမဝ်းၵမ်ၼႆႉ ပေႃးၵိၼ်ၼႆႉ မၼ်းပဵၼ်ၽေးတူဝ်ႁဝ်း ႁႅင်းႁဝ်းဢူၼ်ႈဢဝ်ၼႆၼၼ်ႉ သူၸဝ်ႈၵေႃႈ လူဝ်ႇမူၼ်ႉမႄးတူဝ်ႁင်းၵူၺ်း လူဝ်ႇမီးတၢင်းႁူႉႁင်းၵူၺ်း။ တီႈငဝ်ႈၸိုင်ႈႁဝ်းၶႃႈၼႆႉၵေႃႈ